မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇတူဝ်မီးၸႂ် ၼင်ႇၵူၼ်း သတ်း တူၼ်ႈမႆႉၸိူဝ်းၼႆႉ တေသိုပ်ႇၶီႈမီးၸႂ်ၵႂႃႇလႆႈၼၼ်ႉ ၼမ်ႉၼႆႉၶဝ်ႈပႃးဝႆႉၼႂ်းတၢင်းလူဝ်ႇပိုၼ်ႉထၢၼ်ဢၼ်ၼိုင်ႈလႄႈ လမ်ႇလွင်ႈတႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ယွၼ်ႉၸဝ်ႈၵၢၼ်ပၢႆးမၢၵ်ႈမီးၶဝ် ယႃႉၾိင်ႈတိုၼ်းသၽႃႇဝ ၶုတ်းႁႄႈၶုတ်းၶမ်းလၢႆလၢႆမဵဝ်းလႄႈ ပွႆႇၵွင်ႉသၢၼ်ၶေႇမီႇ ႁဵတ်းႁႂ်ႈၼမ်ႉဝူၺ်ႇႁၢင်ႈ ပဵၼ်ၽေးတေႃႇၵူၼ်းမိူင်းလႄႈ တူဝ်သတ်းဢၼ်ယူႇၼႂ်းၼမ်ႉ။ ယွၼ်ႉၼၼ် ႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီတူဝ်ၶိင်း ၼမ်ႉတႃၽုၵ်ႇသွမ်ႈၸိူဝ်းၼႆႉလႄႈ တုမ်ႉတိူဝ်ႉသိင်ႇဝႅတ်ႉလွမ်ႉ ၼမ်ႉၵိၼ်ၼမ်ႉၸႂ်ႉၸိူဝ်းၼႆႉတင်းၼမ်ၼႆၶႃႈ။ လုမ်ႈၾႃႉလူင်ႁဝ်းၼႆႉ ပေႃးဝႃႈဢမ်ႇမီးၼမ်ႉၼႆၵေႃႈ ၵူၼ်းႁဝ်းၵေႃႈတေဢမ်ႇပဵၼ်ၵူၼ်းလႆႈဢေႃႈၶႃႈၼေႃႈ။ တူဝ်သတ်းတင်းလၢႆၵေႃႈတေဢမ်ႇပဵၼ်လႆႈ တေဢမ်ႇမီးၸႂ်လႆႈ။ ယဝ်ႉထႅင်ႈ တူၼ်ႈမႆႉ ထိူၼ်ႇပႃႇတင်းလၢႆၵေႃႈ တေဢမ်ႇၸၢင်ႈၶိုတ်းဢွၵ်ႇမႃး။ မိူၼ်ၸိူင်ႉၶဝ်ႈဢၼ်ၵူၼ်းႁဝ်းၵိၼ်ၼႆႉ တၢင်းၵိၼ်တၢင်းယမ်ႉ ၽၵ်းယိင်ႈတၢင်းၶဵဝ်ႈၼႆႉ ၸိူဝ်းၼႆႉၵေႃႈ မၼ်းဢမ်ႇၸၢင်ႈပဵၼ်မႃးၼႆႉ ၼမ်ႉၼႆႉ မၼ်းပဵၼ်လွင်ႈယႂ်ႇထီႉၼိုင်ႈလိူဝ်သုတ်းဢေႃႈၶႃႈ။ ဝၢႆးႁူႉဝႃႈ မႄႈၼမ်ႉၼႆႉ မၼ်းမီးၵွင်ႉမီးသၢၼ်ၼႆၵေႃႈ ဢၼ်တီႈလႆႈထူပ်းလႆႈႁၼ်တႄႉၵေႃႈ လွင်ႈပၢႆးယူႇလီၶႃႈၼေႃႈ။ ၵမ်းလဵဝ်တီႈႁၼ်ၼႆႉၵေႃႈ ၶိုဝ်းၶူမ်းၶူမ်းၶၼ်းၶၼ်းၼေႃႈ။ ၵူၼ်းဢၼ်ႁႃပူႁႃပႃ လဵင်ႉတွင်ႉ ဢမ်ႇၼၼ်ၵေႃႈ ဢၼ်တီႈႁဵတ်းႁႆႈႁဵတ်းသူၼ် ယူႇႁိမ်းၾင်ႇၼမ်ႉၵူၵ်း ဢၼ်တီႈလႆႈလူင်းၼမ်ႉသေႇသေႇ ၸိူဝ်းၼႆႉၶႃႈ။ ရီႇသိူတ်ႉၶျ်ၼႆႉ မၼ်းၵေႃႈမီးဢွၵ်ႇမႃးယဝ်ႉဝႃႈ ဢၼ်ၶႅတ်ႉမီႇယမ်ႇ ဢီႈသင်ၸိူဝ်းၼႆႉ ပေႃးႁဝ်းၵိၼ်ၵႂႃႇၼမ်ၼမ်ၼႆ မၼ်းတေပဵၼ်ၶႅၼ်ႇသိူဝ်ႇမိူဝ်းၼႃႈ ၸိူဝ်းၼႆႉၶႃႈဢေႃႈ။ ၼိုင်ႈၼႆႉၵေႃႈ ၶႂ်ႈႁႂ်ႈၵိုတ်းယိုတ်းပၼ်လွင်ႈႁဵတ်းမိူင် ၸိူဝ်းၼႆႉၶႃႈၼေႃႈ။ ဢမ်ႇဝႃႈပဵၼ်ရႄႇဢိူတ်ႉ ဢမ်ႇဝႃႈပဵၼ်မိူင်ၶမ်း ၸိူဝ်းၼႆႉၶႃႈၼေႃႈ၊ ၶုတ်းၶမ်း ၸိူဝ်းၼႆႉၵေႃႈ ၶႂ်ႈႁႂ်ႈၵိုတ်းယိုတ်းပၼ်။ ၵွပ်ႈဝႃႈ ၵၢၼ်ႁဵတ်းၵၢၼ်ၸိူဝ်းၼႆႉၼႆႉ မၼ်းပႃးသၢၼ်ၶေႇမီႇ ၵူႈလွင်ႈလွင်ႈ တီႈမၼ်းတုမ်ႉတိူဝ်ႉပၢႆးယူႇလီၵူၼ်းၶႃႈၼေႃႈ။ တွၼ်ႈတႃႇတေၵႄႈလိတ်ႈဢၼ်ၼႆႉၼႆႉ မၼ်းဢမ်ႇၸႂ်ႈဝႃႈ ၵူၼ်းၼႂ်းတူင်ႇတေၵႄႈလိတ်ႈလႆႈၶႃႈၼေႃႈ။ မၼ်းတေပဵၼ် ပိူင်လူင်ၼႆႉ တေလုၵ်ႉတေ ၸုမ်းလူင်ပွင်ၸိုင်ႈၼႆႉ တင်း ၸုမ်းၼႂ်းၵၢၼ်တူင်ႇၵူၼ်း ၼႂ်းတူင်ႇၸိူဝ်းၼႆႉ ႁူမ်ႈမိုဝ်းၵၼ်ၼႆၵေႃႈ ၵႄႈလိတ်ႈ။ ယဝ်ႉၵေႃႈ ဢၼ်ၼႆႉမၼ်းပဵၼ် ၼမ်ႉဢၼ်လတ်းၶၢမ်ႈမိူင်းၶႃႈၼေႃႈ။ မၼ်းဢမ်ႇၸၢင်ႈၵႄႈလိတ်ႈၼႂ်းမိူင်းႁဝ်း၊ မၼ်းလူဝ်ႇလႆႈႁူမ်ႈမိုဝ်းၵၼ်တင်း ၵူႈၸုမ်းၸုမ်းၵူႈၽၢႆႇၽၢႆႇၵေႃႈ ဢုပ်ႇဢူဝ်းတေႃႇတင်းမိူင်းမၢၼ်ႈၼႆႉ ဢမ်ႇၼၼ်ၵေႃႈ ပေႃးဝႃႈႁူဝ်လူင်မၼ်းမိူင်းၶႄႇၵေႃႈ ဢုပ်ႇတင်းမိူင်းၶႄႇၼႆႉ ၸိူင်ႉၼႆ ၵႄႈလိတ်ႈလွင်ႈၶွင်ႈၶမ်ၵႂႃႇ။